ႁဝ်းၶႃႈႁူႉယဝ်ႉ ၽြႃးပဵၼ်ၸဝ်ႈမီးတႄႉဢေႃႈ။ ႁဝ်းၶႃႈၶႂ်ႈႁူႉ လၵ်ႉၶၼႃႇမၼ်းၸဝ်ႈသမ်ႉ မီးဝႆႉၸိူင်ႉႁိုဝ်ၼႃႇဢေႃႈ ဢၼ်ဝႃႈၼၼ်ႉယူႇၶႃႈဢေႃႈ။ ႁဝ်းၶႃႈၽတ်းတူၺ်းၼႂ်းၵျၢမ်းယူဝ်းႁၢၼ်ႇ မၢႆ 1 ၶေႃႈ 18 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ပိၵ်ႉသမ်ႉၽူႈလႂ် ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈသေၵေႃႈ လုၵ်ႈၸဝ်ႈပႃးလဵဝ်ၵူၺ်း ဢၼ်မီးၼႂ်းဝၢင်းႁူဝ်ဢူၵ်းပေႃႈၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထၢင်ႇသႃးၶႃႈယဝ်ႉ ဝႃႈၼႆၶႃႈ။ မၼ်းၶႂ်ႈဝႃႈသင် ဢၼ်ဝႃႈၼၼ်ႉ ၵူၼ်းႁဝ်းၼႆႉ မၢၵ်ႇတႃၵူၼ်းၼႆႉၶႃႈၼေႃႈ ႁဝ်းၶႃႈတူၺ်းဢမ်ႇႁၼ်ၽြႃးပဵၼ်ၸဝ်ႈလႆႈသေပွၵ်ႈၶႃႈဝႃႈ။ ၸႃႉၸဵမ်မိူဝ်ႈၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ၵူၼ်း ၵူၼ်းႁဝ်းၶႃႈယင်းဢမ်ႇတူၺ်းဢမ်ႇႁၼ်လႆႈၽြႃးပဵၼ်ၸဝ်ႈသေပွၵ်ႈၶႃႈဝႃႈဢေႃႈ။ ပဵၼ်ၸိူင်ႉႁိုဝ်ဝႆႉ။ ၵူၺ်းၵႃႈ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေလႆႈဢၶႂၢင်ႉ လႆႈတူၺ်းလႆႈႁၼ်မၼ်းၸဝ်ႈၼၼ်ႉၸိုင် မၼ်းၸဝ်ႈလႆႈႁဵတ်းႁိုဝ်။ မိူဝ်ႈပူၼ်ႉမႃး 2000 ပီၼၼ်ႉ ၽြႃးပဵၼ်ၸဝ်ႈ မၼ်းၸဝ်ႈလႆႈၶၢမ်ႇဢဝ်ၸႃႇတိၵူၼ်း ဢၼ်ဝႃႈ ဢဝ်တူဝ်ၵူၼ်းသေလႄႈ ၸႂႃႇလူင်းမႃးမိူင်းၵူၼ်း ပေႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈ လႆႈတူၺ်းလႆႈႁၼ်မၼ်းၸဝ်ႈသေ ႁူႉၸၵ်းမၼ်းၸဝ်ႈယူႇၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းမႃး ႁိုင်ၼႃႇၶႃႈယဝ်ႉ။ ၵူၺ်းၵႃႈ ၵူၼ်းႁဝ်းၶႃႈ ဢမ်ႇတွၼ်ႉႁၼ်မၼ်းၸဝ်ႈသေပွၵ်ႈၶႃႈ။ မၼ်းၸဝ်ႈပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ပေႃးလႆႈႁူႉၸၵ်းမၼ်းၸဝ်ႈၼၼ်ႉၸိုင် မၼ်းၸဝ်ႈလႆႈၶၢမ်ႇဢဝ်ၸႃႇတိၵူၼ်းသေလႄႈ မိူဝ်ႈပူၼ်ႉမႃး 2000 ပီ မၼ်းၸဝ်ႈလႆႈၸႂႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်မၼ်းၸဝ်ႈ။ မၼ်းၸဝ်ႈၼႆႉၵေႃႈ ယူႇၸွမ်းၵူၼ်းႁဝ်းၶႃႈ ယူႇၼႂ်းၵူၼ်းႁဝ်းၶႃႈလႄႈ ႁႂ်ႈၵူၼ်းႁဝ်းၶႃႈလႆႈႁူႉၸၵ်းမၼ်းၸဝ်ႈ ႁႂ်ႈလႆႈၽိုတ်ႉၵိုဝ်းမၼ်းၸဝ်ႈလႄႈ ႁႂ်ႈလႆႈႁူႉ ဢေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၼႆၼႃႇဢေႃႈ ဢၼ်ဝႃႈၼၼ်ႉၶႃႈယဝ်ႉ။ ၽြႃးပဵၼ်ၸဝ်ႈဢၼ်ၶၢမ်ႇဢဝ်ၸႃႇတိၵူၼ်း ၸႂႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်မၼ်းၸဝ်ႈၼၼ်ႉ ၵူၼ်းႁဝ်းၶႃႈႁွင်ႉမၼ်းၸဝ်ႈဝႃႈ ၸဝ်ႈယေႇသု ဝႃႈၼႆယူႇၶႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ၸႂႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်တူဝ်ၽြႃးပဵၼ်ၸဝ်ႈၵမ်းလဵဝ်ယူႇၶႃႈ။ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈၵမ်းလဵဝ်ယူႇၶႃႈယဝ်ႉဢေႃႈ။ ပေႃးၶႃႈၽတ်းတူၺ်း ၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 12 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၽူႈလႂ်ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈ ၼႂ်းဝၼ်းၼၼ်ႉသေၵေႃႈ ပေႃးႁဝ်းႁၵ်ႉၵၼ်ၸိုင် ၽြႃးပဵၼ်ၸဝ်ႈတႄႇယူႇၼႂ်းႁဝ်းလႄႈ ႁဝ်းၵေႃႈပျေႉၸုမ်ႇဝႆႉတင်း တၢင်းႁၵ်ႉမႅတ်ႉတႃႇမၼ်းၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵူၼ်းႁဝ်းၶႃႈ ဢမ်ႇတွၼ်ႉႁၼ်ၽြႃးပဵၼ်ၸဝ်ႈသေတႃႉၵေႃႈ ၵွပ်ႈပိူဝ်ႈတၢင်းႁၵ်ႉမႅတ်ႉတႃႇ ဢၼ်ႁဝ်းၶႃႈမီးဝႆႉၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ပဵၼ်တၢင်းဢၼ်ႁဵတ်းႁႂ်ႈၽြႃးပဵၼ်ၸဝ်ႈ ထၢင်ႇသႃးမႃးယူႇယဝ်ႉ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမႅတ်ႉတႃႇၶႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉဢီးလူၵူၼ်းၶႃႈ။ ၵွပ်ႈပိူဝ်ႈၵူၼ်းႁဝ်းၶႃႈ မီးတၢင်းႁၵ်ႉမႅတ်ႉတႃႇ ႁၵ်ႉဢီးလူပိူၼ်ႈတၢင်ႇၵေႃႉလႄႈ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈယဝ်ႉ။ မိူဝ်ႈဢၼ်ပိူၼ်ႈႁၼ်တၢင်းႁၵ်ႉမႅတ်ႉတႃႇ ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉၸိုင် ပဵၼ်တၢင်းဢၼ်ၶၢမ်ႇသၢၵ်ႈသေႇၼႄၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉဢေႃႈ။ ပေႃးဢမ်ႇမီးၽြႃး ၵူၼ်းႁဝ်းၶႃႈ ဢမ်ႇမီးတၢင်းႁၵ်ႉမႅတ်ႉတႃႇၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈလႄႈ ၵူၼ်းႁဝ်းၶႃႈ ၸင်ႇမီးတၢင်းႁၵ်ႉမႅတ်ႉတႃႇယူႇၶႃႈယဝ်ႉဢေႃႈ။ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆးၼႆႉ ႁဝ်းၶႃႈမီးၸႂ်ဢၼ်ဢီးလူပိူၼ်ႈတႄႉတႄႉၶႃႈ။ မီးၸႂ်ၸေႇတၼႃႇမႅတ်ႉတႃႇယႂ်ႇတႄႉတႄႉၶႃႈ။ ႁဝ်းၶႃႈမီးၸႂ်ဢၼ်ႁၵ်ႉပိူၼ်ႈတႄႉတႄႉၶႃႈ။ တၢင်းႁၵ်ႉမႅတ်ႉတႃႇ ဢၼ်ႁဝ်းၶႃႈမီးၼၼ်ႉ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈမီးလႄႈ ၵူၼ်းၸင်ႇမီးတၢင်းႁၵ်ႉမႅတ်ႉတႃႇၶႃႈဢေႃႈ။ ပေႃးဢမ်ႇမီးၽြႃးပဵၼ်ၸဝ်ႈ ၵူၼ်းၵေႃႈဢမ်ႇမီးတၢင်းႁၵ်ႉမႅတ်ႉတႃႇလႆႈၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈပိူဝ်ႈၼႆ တၢင်းႁၵ်ႉမႅတ်ႉတႃႇ ဢၼ်ၵူၼ်းႁဝ်းၶႃႈမီးၼၼ်ႉ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၶႃႈယဝ်ႉ။ ပေႃးၽတ်းထႅင်ႈ ၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 33 ၶေႃႈ 21 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ လွင်ႈမၼ်းၸမ်ႉ ၵေႃႉဢၼ်ႁၼ်ၼႃႈၵဝ်လႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆၶႃႈ။ မိူဝ်ႈဢၼ်ၸဝ်ႈယေႇသု ပႆႇၸႂႃႇမႃးမိူင်းၵူၼ်း ပႆႇၼႄၼႃႈၼႄတႃ ၵူၼ်းပႆႇလႆႈႁၼ်မၼ်းၸဝ်ႈၼၼ်ႉ ၵူၼ်းသေၵေႃႉသေၵူၼ်း ဢၼ်လႆႈႁၼ်ၼႃႈၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးသေၵေႃႉၶႃႈ ပီႈၼွင်ႉၶဝ်။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ႁၼ်ၼႃႈၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵေႃႉဢၼ်လႆႈတူၺ်းလႆႈႁၼ်ၼႃႈၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးသေၵေႃႉ။ ၽႂ် ၽႂ်ၵေႃႈ ဢမ်ႇတူၺ်းဢမ်ႇႁၼ်လႆႈ ၼႃႈၽြႃးပဵၼ်ၸဝ်ႈ ဝႃႈၼႆၶႃႈ။ ၵွပ်ႈပိူဝ်ႈသင်ၶႃႈၼႃႇ ပေႃးၽတ်းတူၺ်းၼႂ်း သမ်ႇမႃႇၵျၢမ်းလိၵ်ႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼႆႉ ပဵၼ်ၽြႃးဢၼ်မုၼ်ၽုင်းယႂ်ႇၼႃႇတႄႉတႄႉၶႃႈ။ ဢမ်ႇတူၺ်းလႆႈၼႃႈမၼ်းၸဝ်ႈသေဢိတ်းၶႃႈ။ မၢၵ်ႇတႃၵူၼ်းဢမ်ႇၶၢမ်ႇလႆႈၶႃႈ ပီႈၼွင်ႉၶဝ်ဢိူၺ်း။ ၸႂ်ႈတႄႉၶႃႈ ပီႈၼွင်ႉၶဝ်။ ႁဝ်းၶႃႈဢွၼ်ၵၼ်တူၺ်းဝၼ်းၶႃႈလူး ပီႈၼွင်ႉၶဝ်။ ၶိင်ႇၵၢင်ဝၼ်း မိူဝ်ႈဝၼ်းဢွၵ်ႇမႃး ႁဝ်းၶႃႈတေလႆႈႁၼ်ဝၼ်းၶႃႈၼေႃႈ။ လႅတ်ႇဢွၵ်ႇမႃးယဝ်ႉ ပေႃးဝၼ်းတဵင်ႈၶိုၼ်ႈမႃး ႁဝ်းၶႃႈဢွၼ်ၵၼ်တူၺ်းဝၼ်းၶႃႈလူး။ ယႃႇပေတိုဝ်းမၢၼ်ႇတႃသင်ၶႃႈလႃႈ။ ဢဝ်တင်းမၢၵ်ႇတႃႁဝ်းၶႃႈသွင်လုၵ်ႈၼႆႉသေလႄႈ ႁႅၼ်တူၺ်းၶႃႈလူး။ ဝၼ်းလုၵ်ႈၼၼ်ႉပဵၼ်ၸိူင်ႉႁိုဝ်၊ ပေႃးႁဝ်းၶႃႈတူၺ်းတေပဵၼ်ႁိုဝ်၊ မၢၵ်ႇတႃႁဝ်းၶႃႈဢမ်ႇၶၢမ်ႇလႆႈၶႃႈ ပီႈၼွင်ႉၶဝ်။ ဝၼ်းပဵၼ်ဢၼ်ႁိူဝ်ႉလႅင်းၼႃႇတႄႉတႄႉၶႃႈ။ ႁိူဝ်ႉၼႃႇလႅင်းၼႃႇလႄႈ တႃၵူၼ်းၼႆႉဢမ်ႇတူၺ်းလႆႈဢမ်ႇၶၢမ်ႇလႆႈၶႃႈ။ ပေႃးတူၺ်းႁိုင်ႁိုင်တေပဵၼ်ႁိုဝ်၊ မၢၵ်ႇတႃၵူၼ်းတေလပ်းသိင်ႇၵႂႃႇၶႃႈယဝ်ႉ။ ပေႃးၶိုၼ်းတူၺ်းထႅင်ႈတိၵ်းတိၵ်း ဢမ်ႇၽႅပ်ႉတႃတူၺ်းလူး ပဵၼ်ၸိူင်ႉႁိုဝ်ၵႂႃႇ၊ မၢၵ်ႇတႃၵူၼ်းတေလူႉတေလႅဝ်လႄႈ တေပဵၼ်ၵူၼ်းတႃမွတ်ႇၵႂႃႇၵမ်းလဵဝ်ၶႃႈ။ မၢၵ်ႇတႃၵူၼ်းဢမ်ႇၶၢမ်ႇလႆႈ သၢႆလႅင်းဢရွင်ႈဝၼ်းဢၼ်မီးၵႃႈၼိူဝ်ၵၢင်ႁၢဝ်ၼၼ်ႉၶႃႈ။ ႁႅင်းတႄႉတႄႉၶႃႈၼေႃႈ။ ဝၼ်းဢၼ်မီးၵႃႈၼိူဝ်မိူင်းၵၢင်ႁၢဝ် ဢၼ်ႁိူဝ်ႉဢၼ်လႅင်းၼႃႇထၢၼ်ႈၼႆႉ ႁဵတ်းႁိုဝ်ပဵၼ်မႃး လုၵ်ႉၵႃႈတီႈလႂ်မႃး။ ပဵၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်မႃးၶႃႈဢေႃႈ။ ၽြႃးပဵၼ်ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်မႃး ဝၼ်းလူင်လုၵ်ႈၼၼ်ႉ မၼ်းၸဝ်ႈတေႁႅင်းယႂ်ႇၵႃႈႁိုဝ်၊ တၼ်းၶူဝ်းမၼ်းၸဝ်ႈႁႅင်းယႂ်ႇၵႃႈႁိုဝ် ဝႃႈၼႆ ႁဝ်းၶႃႈထုၵ်ႇလီႁူႉထွမ်ႇပွင်ႇလႅင်းယူႇၶႃႈယဝ်ႉ ဢမ်ႇၸႂ်ႈၵႃႈႁိုဝ်။ ပေႃးႁဝ်းၶႃႈယင်းဢမ်ႇတူၺ်းလႆႈဝၼ်းဢၼ်ႁိူဝ်ႈလႅင်းၼၼ်ႉ ႁဝ်းၶႃႈသမ်ႉတေႁဵတ်းႁိုဝ်တူၺ်းလႆႈ ၽြႃးပဵၼ်ၸဝ်ႈဢၼ်ႁဵတ်းပဵၼ်ဝၼ်းၼၼ်ႉၶႃႈလႃႇ ပီႈၼွင်ႉၶဝ်။ ၸဝ်ႈၽြႃးဢၼ်ႁဵတ်းဢွၵ်ႇမႃးဝၼ်းလူင်လုၵ်ႈၼၼ်ႉ ယိင်ႈၶႅၼ်းတေႁိူဝ်ႈလႅင်းၵႃႈႁိုဝ်၊ ယိင်ႈၶႅၼ်းတေၽုင်းယႂ်ႇၵႃႈႁိုဝ်။ ၵွပ်ႈပိူဝ်ႈၼႆ မၢၵ်ႇတႃၵူၼ်းႁဝ်းၶႃႈသွင်လုၵ်ႈၼႆႉ ဢမ်ႇၸၢင်ႈတူၺ်းၸၢင်ႈႁၼ်ၽြႃးပဵၼ်ၸဝ်ႈလႆႈၶႃႈ။ ၵေႃႉဢၼ်ႁၼ်ၼႃႈၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ၵူၼ်းဢၼ်တူၺ်းႁၼ်ၼႃႈၽြႃးပဵၼ်ၸဝ်ႈ ဢမ်ႇမီးသေၵေႃႉလႄႈ ၼႃႈၽြႃးပဵၼ်ၸဝ်ႈပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇႁူႉၶႃႈယဝ်ႉ။ ပေႃးႁဝ်းၶႃႈဢမ်ႇတူၺ်းဢမ်ႇႁၼ်ၽြႃးပဵၼ်ၸဝ်ႈၼႆ ႁဝ်းၶႃႈဢမ်ႇႁူႉၼႆ ႁဝ်းၶႃႈသမ်ႉတေႁဵတ်းႁိုဝ်ယုမ်ႇမၼ်းၸဝ်ႈၶႃႈလႃႇ။ ႁဝ်းၶႃႈသမ်ႉတေႁဵတ်းႁိုဝ်ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၶႃႈလႃႇ။ တေပဵၼ်တၢင်းဢၼ်ယၢပ်ႇၸႂ်ယူႇၶႃႈ။ ၵူၺ်းၵႃႈ ပီႈၼွင်ႉၶဝ် ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးလႆႈတူၺ်းလႆႈႁၼ်လႆႈ ၼႃႈၽြႃးပဵၼ်ၸဝ်ႈၵူၺ်းဢမ်ႇၵႃး ႁၼ်တင်းတူဝ်တင်းၶိင်းၼၼ်ႉၸိုင် ၽြႃးပဵၼ်ၸဝ်ႈမၼ်းၸဝ်ႈ ၸင်ႇလႆႈၶၢမ်ႇဢဝ်ၸႃႇတိၵူၼ်း ဢၼ်ဝႃႈ ဢဝ်တူဝ်ၵူၼ်းသေလႄႈ မႃးမိူင်းၵူၼ်း ၶၢမ်ႇဢဝ်ၵူၼ်းႁဝ်းၶႃႈ ႁွင်ႉမၼ်းၸဝ်ႈဝႃႈ ၸဝ်ႈယေႇသု ဝႃႈၼႆလႄႈ ႁႂ်ႈၵူၼ်းလႆႈႁၼ်တူဝ်ႁၼ်ၼႃႈမၼ်းၸဝ်ႈသေ ႁႂ်ႈၵူၼ်းႁဝ်းၶႃႈလႆႈယူႇၸွမ်းမၼ်းၸဝ်ႈ ႁႂ်ႈလႆႈႁူႉၸၵ်းမၼ်းၸဝ်ႈၵမ်းလဵဝ်ယူႇၶႃႈယဝ်ႉ။ မၢၵ်ႇတႃၵူၼ်းၵေႃႈမွတ်ႇၶႃႈယဝ်ႉ။ ႁဝ်းၶႃႈလႆႈတူၺ်း မိူၼ်ၸိူင်ႉၼင်ႇတူၺ်းၵူၼ်းၼၼ်ႉ ႁဝ်းၶႃႈလႆႈတူၺ်းလႆႈႁၼ် ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ပေႃးလႆႈငိၼ်းၸိုဝ်ႈဝႃႈ ၸဝ်ႈယေႇသု ဝႃႈၼႆၸိုင် ဢွၼ်ၵၼ်ႁူႉဝႃႈ ၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ဢဝ်တူဝ်ၵူၼ်းသေလႄႈ မႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁၼ်မၼ်းၸဝ်ႈၼၼ်ႉၵူၺ်း ဢၼ်ဝႃႈၼၼ်ႉသေၵမ်းၶႃႈ။ ပေႃးဝႃႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု မိူၼ်ၵၼ်တင်းႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉၶႃႈယဝ်ႉ။ ပေႃးဝႃႈႁဝ်းၶႃႈဝႆႈၽြႃးၸဝ်ႈယေႇသုၼႆၵေႃႈ မိူၼ်ၵၼ်တင်းႁဝ်းၶႃႈဝႆႈၽြႃးပဵၼ်ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ပိၵ်ႉသမ်ႇမႃႇတွမ်လဵဝ်ၼႆႉ ၽြႃးၸဝ်ႈယေႇသု ဢမ်ႇမီးၵႃႈၼႂ်းမိူင်းၵူၼ်းၼႆႉယဝ်ႉ။ မၼ်းၸဝ်ႈၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈယဝ်ႉသေတႃႉၵေႃႈ ႁဝ်းၶႃႈယင်းလႆႈတူၺ်းလႆႈႁၼ်ၽြႃးပဵၼ်ၸဝ်ႈ ဢဝ်တင်းၶွၼ်ဝိၺိၺ်ႇသူၸဝ်ႈႁဝ်းၶႃႈၼၼ်ႉယူႇၶႃႈယဝ်ႉ။ ၼႂ်းသမ်ႇမႃႇၵျၢမ်းလိၵ်ႈ တြႃးတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉ တေလႆႈဢဝ်တင်းၶွၼ်ဝိၺိၺ်ႇလႄႈ တူၺ်းႁၼ်မၼ်းၸဝ်ႈယူႇဢေႃႈ ဝႃႈၼႆယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၽြႃးၸဝ်ႈယေႇသု ပဵၼ်ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈၼၼ်ႉယူႇၶႃႈယဝ်ႉ။ ဢွၼ်ၵၼ်မီးတၢင်းဢၼ်လူဝ်ႇသေၵူဝ်ယမ်မၼ်းၸဝ်ႈသေလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈသေၵမ်း ဝႃႈၼႆၶႃႈလႄႈ ၽိတ်ႈပၢင်းပီႈၼွင်ႉတႆး ၽူႈရၢမ်းယၢမ်းႁဝ်းၶႃႈ ဢိတ်းၼိုင်ႈၶႃႈ။